မႂ်ႇသုင်ၶႃႈ ထူပ်းၵၼ်တင်းၶႃႈၶႃႈႁဝ်း လႄႈ ဢူၺ်းၵေႃႉၶႃႈ မိူင်းမၢဝ်းသႂ် ၼႂ်းတွၼ်ႈသၢင်ႇၵၢၼ်းငူး မၢႆ 15 လႄႈ 16 ၼႆႉၶႃႈၼေႃႈ။ မိူဝ်ႈၵႃႈတွၼ်ႈတႃႇမၢႆ 15 ၼၼ်ႉ ၶႃႈၵၢင်ႁၢဝ် တေဢဝ်ပုၼ်ႈၽွၼ်းဢုပ်ႇၶႆႈၼႄၵႂႃႇ လႄႈ တွၼ်ႈတႃႇမၢႆ 16 သမ်ႉ ဢူၺ်းၵေႃႉၶႃႈ မိူင်းမၢဝ်းသႂ် တေဢဝ်ပုၼ်ႈၽွၼ်းဢုပ်ႇၶႆႈၼႄၵႂႃႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးထွမ်ႇငိၼ်းၸွမ်းၵၼ်တူၺ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မိူင်းမၢဝ်းသႂ်။ မႂ်ႇသုင်ၶႃႈ ၵၢင်ႁၢဝ်။ ဢေႃႈၶႃႈ ၵမ်းၼႆႉ ပေႃးႁဝ်းမႃးထွမ်ႇငိၼ်းထွမ်ႇတူၺ်း ၼႂ်းတွၼ်ႈမၢႆ 15 ၼႆႉၼႆၸိုင် ၸိူင်ႉၼင်ႇဝႃႈ တူၼ်ႈတၢင်းလူႇ မိူဝ်ႈၽွင်းၼၼ်ႉ ပဵၼ်ပၢင်ပွႆးၼႆလႄႈ တူၼ်ႈတၢင်းလူႇ သမ်ႉယမ်းဝႆႉၼမ်ႉၼၢႆးဢိတ်း သမ်ႉမႅၼ်ႈမိူဝ်ႈၽွင်း ဢၼ်လႅတ်ႇ တိုၵ်းဢွၵ်ႇၵူၺ်းၼႆလႄႈ တူၼ်ႈဢၼ်ယမ်းၼမ်ႉၼၢႆးၼႆႉၵေႃႈ ပႆႇယူတ်း ၼမ်ႉမၼ်းပႆႇယူတ်း ၼၼ်ႉၵေႃႈၼေႃႈ။ လႄႈ ၸိူင်ႉၼင်ႇဝႃႈ သီၼမ်ႉယႃႈမၼ်းၸိူဝ်းၼႆႉၵေႃႈ ပေႃး ယွၼ်ႉပိူဝ်ႈ လႆႈဝႆႉၼႂ်းၵၢင်ပၢင်ႇလႄႈ သီမၼ်းၵေႃႈ ၸမ်လူၼ်ႇယဝ်ႉ ၸိူင်ႉၼၼ်ၵေႃႈၼေႃႈ။ ၸိူင်ႉၼင်ႇ တူၼ်ႈၵၢၼ်းငူးၶဝ်ၼႆႉသမ်ႉ မၼ်းမီးလွင်ႈလၢၵ်ႇလၢႆးလိူဝ်ပိူၼ်ႈဢိတ်းၼိုင်ႈ။ ၸိူင်ႉၼင်ႇဝႃႈ ဢဝ်ဢီႈသင်ႁဵတ်းဝႆႉၼႃႇၼႆၸိုင် သၢင်ႇၵၢၼ်းငူးၼႆႉ မၼ်းဝႃႈ မၼ်းဢဝ်ၵဵပ်းသၢႆးႁဵတ်း ႁႂ်ႈၵေႃႈႁဵတ်းဝႆႉ ႁႂ်ႈၵေႃႈႁဵတ်းပဵၼ်ထပ်ႉပဵၼ်ထပ်ႉဝႆႉတင်းတူၼ်ႈၸိူင်ႉၼၼ်။ လႄႈ ပေႃးဝႃႈလႅတ်ႇထွင်ႇၵေႃႈ မၼ်း လႅတ်ႇထွင်ႇၵေႃႈ မၼ်းႁိူဝ်ႈလီ ၸိူင်ႉၼၼ်ဝႃႈ မၼ်းလၢၵ်ႇလၢႆးလိူဝ်ပိူၼ်ႈဝႆႉၸိူင်ႉၼၼ်။ ႁႂ်ႈၵေႃႈ ၵမ်းၼႆႉ မူႇထမ်း ၵေႃႉၼိုင်ႈ လဵပ်ႈၵႂႃႇလဵပ်ႈမႃး ႁႂ်ႈၵေႃႈ ၸႂ်ႉၵၢၼ်းငူး ဢဝ်တူၼ်ႈ ႁႂ်ႈၵေႃႈလုၵ်ႉၸုၵ်း တူၼ်ႈမၼ်းၼၼ်ႉ ႁႂ်ႈၵေႃႈလုၵ်ႉၸုၵ်းဝႆႉၸိူင်ႉၼၼ်။ ႁႂ်ႈၵေႃႈ ၵလႃးၼႃႈၶၢဝ် ၼႆႁဝ်း ၵလႃးၼႃႈၶၢဝ်ၼႆဝႃႈၼေႃႈ။ တီႈပွင်ႇၼႆႉဝႃႈ ၶဝ်ဝႃႈ ပဵၼ်ၵူၼ်းမီးငိုၼ်း မိူၼ်ၼၼ်ၵၼ်ၼေႃႈ။ ၵူၼ်းမီးငိုၼ်းၼၼ်ႉ ပဵၼ်ၸၢဝ်းဢင်းၵိတ်ႉၶဝ်ၼၼ်ႉ ႁႂ်ႈၵေႃႈမႃး ႁႂ်ႈၵေႃႈမႃးလဵပ်ႈၶၢႆ ႁိမ်းသၢင်ႇၵၢၼ်းငူးၶဝ်ၸိူဝ်းၼႆႉၵေႃႈ လၢတ်ႈတေႃႇၵၼ် ႁႂ်ႈၵေႃႈယုၵ်ႉၶႅမ်ႇမရႃႇမၼ်း ႁႂ်ႈၵေႃႈယုၵ်ႉၵွင်ႈထၢႆႇမၼ်းသေၵေႃႈ ထၢႆႇၵဵပ်းႁၢင်ႈၵႂႃႇ တူၼ်ႈသၢင်ႇၵၢၼ်းငူးၼႆႉ ႁႂ်ႈၵေႃႈ မုၼ်သႅင် မုၼ်ၶမ်း တေႃႇလူင်ပဵၼ်ၸဝ်ႈ ထၢမ်ဝႃႈ ပဵၼ်တူၼ်ႈၽႂ်ၼႆၼေႃႈ။ ၵမ်းၼႆႉၵေႃႈ ၵၢၼ်းငူးသမ်ႉ မိူဝ်ႈၼၼ်ႉ မၼ်းၶိုၼ်းဢဝ်ပုၼ်ႈၽွၼ်း မၼ်းလႆႈႁၢပ်ႇတူၼ်ႈၼၼ်ႉၵေႃႈ ယူႇတၢင်းၼႃႈပိူၼ်ႈၼႆၵေႃႈ မၼ်းၵေႃႈ ဢမ်ႇႁူႉတီႈလႂ် တွပ်ႇၸိူင်ႉႁိုဝ် ၵေႃႈတွပ်ႇၵႂႃႇဝႃႈ ပဵၼ်တူၼ်ႈမၼ်းၼႆၵေႃႈ ၵမ်းၼႆႉ ဢၼ်ပဵၼ်ၵလႃးၼႃႈၽိူၵ်ႇၼႆႉၵေႃႈ လွမ်ၸူမ်းၼႂ်းၸႂ်ၵႂႃႇၼေႃႈ။ လွမ်ၸူမ်းၼႆၵေႃႈ ဝူၼ်ႉဝႃႈ ပေႃးမၼ်းလႆႈမီးတိုဝ်ႉတၢင်း ဢဝ်သၢႆး ၸိူင်ႉၼင်ႇ သၢင်ႇၵၢၼ်းငူး ႁဵတ်းတူၼ်ႈဝႆႉၼၼ်ႉၼႆၵေႃႈ ဢဝ်မိူဝ်းႁဵတ်းၵႅဝ်ႈဝႃႈၸိူင်ႉၼႆ ႁဵတ်းၾႆးထၢတ်ႈဝႃႈၸိူင်ႉၼႆ ႁႂ်ႈၵေႃႈ ဢၼ်ၵၢင်ႈမၢၼ်ႇ ၸွမ်းႁူးၽၵ်းတူမိူၼ်တႅင်းဝႃႈၸိူင်ႉၼႆ မၼ်းတေႁူမ်ၸူမ်းမီးတၢင်းသိူဝ်းတႄႉတႄႉ ႁႂ်ႈမၼ်းဝူၼ်ႉဝႆႉၸိူင်ႉၼၼ်ၼေႃႈ။ ဢဝ်ၵႂႃႇမၼ်းႁူမ်ၸူမ်းၸိူင်ႉၼႆၵေႃႈ ၵူၺ်းၵႃႈဝႃႈ ၵႃႈပဵၼ်ၵၢၼ်းငူးၶဝ်တႄႉၵေႃႈ ယၢမ်ႈႁူႉဝႃႈ ၽႂ်ပဵၼ်ၵူၼ်းဢုပ်ႉပိူင်ႇမိူင်း ၽႂ်ပဵၼ်ၵူၼ်းၵုမ်းထိင်းဝႆႉဝၢၼ်ႈမိူင်းတႄႉတႄႉ သၢင်ႇၵၢၼ်းငူးၶဝ်တႄႉၵေႃႈ ယၢမ်ႈႁူႉယၢမ်ႈဝူၼ်ႉ ၸိူင်ႉၼၼ်သေပွၵ်ႈ။ ႁႂ်ႈၵေႃႈ ၵမ်းၼႆႉ ၸွမ်ၵိဝ် ဢၼ်ထွင်ႇဝႆႉ ပႃႈၼႃႈႁေႃၶဝ်ၼၼ်ႉသမ်ႉ ၶုၼ်ၵီႈ ၶုၼ်လိတ်ႈယူႇၸိူင်ႉၼၼ် ယွၼ်ႉပိူဝ်ႈ လူမ်းထွင်ႇၵႂႃႇထွင်ႇမႃးၸိူင်ႉၼၼ် ႁႂ်ႈၵေႃႈ ယွၼ်ႉပိူဝ်ႈပဵၼ်ၶၢဝ်းၵတ်းယူႇၼႆသေတႃႉၵေႃႈ ၵၢၼ်းငူးၶဝ်တႄႉၵေႃႈ တိုၵ်ႉတေ တိုၵ်ႉလႆႈၸိုၼ်ႈၶတ်းၸႂ် ႁႂ်ႈၵေႃႈ ႁၢမ်ႈတူၼ်ႈၶဝ်ဝႆႉၼၼ်ႉယူႇ။ ႁႂ်ႈၵေႃႈ ၼႆႉပဵၼ်လွင်ႈဢၼ်မၼ်း ႁၢပ်ႇထၢမ်းပၼ်တီႈပွႆးၼၼ်ႉၶႃႈၼေႃႈ။ ႁႂ်ႈၵေႃႈ ၵူၺ်းၵႃႈ ၸူဝ်ႈပၢၼ်ပူႇပၢၼ်မွၼ်ႇၶဝ်ၼၼ်ႉၵေႃႈ မၼ်းလႆႈႁၢမ်းထၢပ်ႇၵၢၼ်ၸိူဝ်းၼၼ်ႉမႃးယူႇ။ ႁႂ်ႈၵေႃႈ မၼ်း ၵၢၼ်းငူးၼႆႉၵေႃႈ ပဵၼ်ဢၼ်မၼ်းဢဝ်ၵုင်ႇဢဝ်မုၼ်ၸွမ်းတႄႉတႄႉၵွၼ်ႇၼေႃႈ။ လွင်ႈဝႃႈမၼ်း လႆႈႁဵတ်းၵၢၼ်ၸိူဝ်းၼႆႉယူႇၼႆသေတႃႉ ယွၼ်ႉပိူဝ်ႈသင်ၶႃႈလႃႇၼႆၸိုင် မၼ်းၵေႃႈလႆႈမီး တိုဝ်ႉတၢင်း ဢုပ်ႇၸွမ်း လၢတ်ႈတေႃႇမုၼ်သႅင်မုၼ်ၶမ်း ၸိူဝ်းဢၼ်မၢၵ်ႈမီး ၸိူင်ႉၼင်ႇဝႃႈ ၵလႃးၼႃႈၽိူၵ်ႇၶဝ်ၸိူဝ်းၼႆႉၼႆၵေႃႈ မၼ်းလႆႈမီးသုၼ်ႇ လႆႈမီးတိုဝ်ႉတၢင်း လၢတ်ႈတေႃႇၶဝ်ၸိူဝ်းၼၼ်ႉ ၶႃႈဝႃႈဝႆႉၸိူင်ႉၼင်ႇၼႆ ၼႂ်းတွၼ်ႈမၢႆ 15 ၼႆႉၵေႃႈ ႁဝ်းလႆႈငိၼ်း လွင်ႈတၢင်းဝႆႉၸိူင်ႉၼင်ႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉႁဝ်း ဢွၼ်ၵၼ် ထွမ်ႇတူၺ်းတွၼ်ႈမၢႆ 16 တီႈ ဢူၺ်းၵေႃႉၶႃႈ မိူင်းမၢဝ်းသႂ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ထႅင်ႈၵမ်းၼိုင်ႈၶႃႈ မိူင်းမၢဝ်းသႂ်။ ဢေႃႈၶႃႈ မႂ်ႇသုင်ၶႃႈ ၵၢင်ႁၢဝ်။ ပေႃးဝႃႈမႃးတူၺ်းတွၼ်ႈ 16 ၼႆႉၼႆၸိုင် ၶဝ် တွၼ်ႈ 16 ၼႆႉ မိူဝ်ႈၽွင်းၵၢင်ၶမ်ႈ ၶၢဝ်းလိူၼ်မူၼ်း မိူဝ်ႈၶိုၼ်းၼၼ်ႉ ပဵၼ်ဝၼ်းပွႆး ၶဝ်ႁဵတ်းပွႆး ပွႆးၼၼ်ႉမႃးၶိုၼ်းၶိုၼ်းယဝ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်မႃး တူၺ်းၼူၵ်ႉတူၺ်းသေ ၸိူင်ႉၼႆ လႄႈ တီႈဢိူင်ႇၼမ်ႉတဝ်ႈၼၼ်ႉသမ်ႉ တေမီးဝႆႉမီတူဝ်ၼိုင်ႈ ၶဝ်ႁဵတ်းဝႆႉမီႁၢင်ႈမီ လႄႈ ၵေႃႉဢၼ်ၵႂႃႇၼၼ်ႉ ၶဝ်ႈၼႂ်းတူဝ်မီၼၼ်ႉၵေႃႈ သမ်ႉပဵၼ်သင်ၶၼ်းၵေႃႉၵေႃႉ ဢဝ်ပုၼ်ႈၽွၼ်းသေ ၶဝ်ႈၵႂႃႇၵၢၼ်ၼႄ ၵူၼ်းဝၢၼ်ႈၵူၼ်းမိူင်း လႄႈ ၵၢၼ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် ၼင်ႇပိူၼ်ႈလႆႈၸႂ်ႉၵေႃႈ မၼ်းၵေႃႈၵႃႈလႆႈႁဵတ်း ၼႆႉ မၼ်းၵေႃႈလၢတ်ႈၵူၼ်း ၸဝ်ႈႁၢႆၵွင်ၵေႃႈ ၶႂ်ႈသႄႉမၼ်းဢိတ်းၼႆႉ မၼ်းၵေႃႈၶိုၼ်းတွပ်ႇဝႃႈ ဢၼ်ၵဝ်ၵႃႈမီၼႆႉၼႆႉ သႃႇလႄႇသူၶဝ်ၵွၼ်ႇဢေႃႈၼႆ။ ယွၼ်ႉပိူဝ်ႈဝႃႈ သူၶဝ်ၵေႃႈ ႁၢႆၵွင်သေ ယူႇဢွင်ႈၵဝ်ၵူၺ်း ယူႇဝႆႉဢွင်ႈၵဝ်တီႈလဵဝ် မိုဝ်းသူၵေႃႈတေၵူၼ်ႈ ႁူဝ်မႃးသူၵေႃႈတေၶတ်း လႄႈ ဢၼ်ၵဝ်လႆႈၵႃႈၼႆႉတႄႉ မၼ်းတေသႃႇလႄႇသူသေ ၵွပ်ႈပိူဝ်ႈဝႃႈ လႆႈပႆဢႃႈပႆမႃး ၵျွၵ်ႉဢႃႈၵျွၵ်ႉမႃးၼႆ လႄႈ ဢမ်ႇၽိုင်ဢမ်ႇၼၼ် ၽိူဝ်ႇမၼ်းၵႃႈႁိုင်မႃးၵေႃႈ မၼ်းၵေႃႈမွင်းဝႆႉဝႃႈ မိူဝ်ႈလႂ်တေယဝ်ႉၼႆၼႆႉ ဝၢႆးသေ ၵႃႈၶဝ်ၵႃႈယဝ်ႉၼႆၵေႃႈ ဢၢႆႈၵၢၼ်းၵေႃႈ လႆႈတေႃႉမီ တေႃႉၽဵဝ်ႈၸိူဝ်းၼႆႉ လႄႈ ၽိူဝ်ႇဝႃႈမၼ်းၵႂႃႇၽဵဝ်ႈယဝ်ႉၼႆၵေႃႈ ၶိုၼ်းႁၼ်ၺႃး မႄႈၸၢမ်းၵၢမ်ႇ ဢၼ်ပိူၼ်ႈၸၢမ်း ပေႃးဝႃႈ ၵျွၵ်ႉမႅၼ်ႈၵေႃႈ လႆႈငိုၼ်းၼမ် ပေႃးဝႃႈ ဢမ်ႇၺႃးၵေႃႈ လႆႈငိုၼ်းဢေႇ လႄႈ ႁၼ်လႄႈ ၶိုၼ်း ဢမ်ႇသင်တေႃႇပႆဢႃႈ ပႆမႃး ၶိုၼ်း မၼ်းၵေႃႈ ၶဝ်ႈတူၺ်း ၼိုင်ႈပၢင်ယဝ်ႉ ၼိုင်ႈပၢင် ၵႂႃႇတူၺ်းပိူၼ်ႈလဵၼ်ႈ လႄႈ ဢၢႆႈငဝ်းၶိုၼ်းၶုၺ်းႁၼ်ဝႃႈ ပွႆးတီႈၼႆႈၼႆႉ ဢမ်ႇမိူၼ်ဝၢၼ်ႈႁဝ်းသေပွၵ်ႈၼႆ ႁွင်ႉတွင်ႇၼွင်ႉၵေႃႈၼမ် တီႈဝၢၼ်ႈႁဝ်းၵိုင်ႇလီမီးၼႆ လႄႈ ဢၢႆႈငဝ်းၵေႃႈ မၼ်းပႆၸွမ်းပၢင်ယဝ်ႉပၢင် ဢမ်ႇၸႂ်ႈတူၺ်းလၢႆလၢႆၵေႃႈ မၼ်းၵေႃႈတူၺ်းၸွမ်းႁႄ လဵၼ်ႈၸွမ်းႁႄ ၵမ်းမႅတ်ႈၵမ်းသုမ်းႁႄ မၼ်းလဵၼ်ႈႁိုင်ၵႂႃႇႁိုင်မႃးၼႆၵေႃႈ ဢဝ်ငိုၼ်းမၼ်းမွႆးပႅတ်ႈဢဝ်မူတ်း လႄႈ မၼ်းၵေႃႈ ဝၢႆးၼၼ်ႉ မၼ်းၵေႃႈတွင်ႉမၢႆၶဝ်ႈမႃး မၼ်းၵေႃႈၶိုၼ်းလႆႈၵႂႃႇတီႈသႅင်ႇၶဝ်ႈသွႆး ႁၼ်ၸိူဝ်း ႁၼ်သႅင်ႇတီႈၼၼ်ႈ လႄႈ ႁၼ်ၶဝ်ႈသွႆးၸိူဝ်းၼႆႉ ၼမ်ႉသမ်ႉပေႃးဢိုၼ်ၼမ်ႉလၢႆးၼႆ သမ်ႉမီးငိုၼ်းတႃႇၵိၼ် လႄႈ ၶိုၼ်းပူၼ်ႉဢႃႈထႅင်ႈၼႆၵေႃႈ ၶိုၼ်းႁၼ်ၼႆႉ ၵူၼ်းမဝ်းလဝ်ႈ ၵူၼ်းမဝ်းလဝ်ႈ သွင်သၢမ်ၵေႃႉယဝ်ႉ ပႆဢႃႈပႆမႃးၼႆၵေႃႈ ၶိုၼ်းၺႃး မူႇထၢမ်သွင်သၢမ်ၵေႃႉ ၶိုၼ်းၼႃႇယွပ်းဢဝ်ဝႆႉ ၵၢၼ်းငူဝ်ႉၵေႃႈ ၶႂ်ႈႁူႉၼႃႇ လွင်ႈဢၼ်ၼၼ်ႉပဵၼ်ႁိုဝ်ၽွင်ႈၼႆ ၵၢၼ်းငူဝ်ႉၵေႃႈ လႆႈၵႂႃႇတူၺ်း တူၺ်းဢၼ်ၼႆႉၵေႃႈ ၶိုၼ်းႁူႉမႃးလၢႆလၢႆလွင်ႈ ၶိုၼ်းဢဝ်လွင်ႈၸိူဝ်းဢၼ်မၼ်းၶဝ်ႈဝႆႉ ဢဝ်မၼ်းၶဝ်ႈဝႆႉၸိူဝ်းၼႆႉ ႁဵတ်းတီႈမၢႆတွင်းလၢႆလၢႆဢၼ် လႄႈ ပေႃးဝႃႈမႃးတူၺ်းတွၼ်ႈ 16 ၼႆႉၼႆ တေလႆႈႁၼ်ၼင်ႇၼႆၶႃႈ။ ဢူဝ်ႇၶေႇ ပေႃးဝႃႈႁဝ်း ႁႂ်ႈမႃးယိၼ်းထွမ်ႇတူၺ်းယဝ်ႉ ၼႂ်းတွၼ်ႈမၢႆ 15 လႄႈ 16 ၼႆႉၼႆၸိုင် လွင်ႈတၢင်းမၼ်းၵေႃႈ တေမီးဝႆႉယူႇ ၼင်ႇၵၼ်ၼႆၶႃႈၼေႃႈ။ ဢေႃႈၶႃႈ ပဵၼ်ႁိုဝ် ပဵၼ်ၸိူင်ႉႁိုဝ်ၽွင်ႈၼႆၵေႃႈ တၵ်ႉမႃးလႆႈ ပၼ်တၢင်းႁၼ်ထိုင်လႆႈ ၼႂ်းၶွမ်းမႅၼ်ႉႁဝ်းၶႃႈၼႃႈ။ ႁဝ်းၶႃႈ ႁပ်ႉထွမ်ႇတၢင်းႁၼ်ထိုင် ပီႈၼွင်ႉၽူႈထွမ်ႇယိၼ်းႁဝ်းၶဝ်တင်းသဵင်ႈယူႇၶႃႈ။ ဢေႃႈၶႃႈ တွၼ်ႈတႃႇ တေပႂ်ႉထွမ်ႇထႅင်ႈ ၼႂ်းဝီႇတီႇဢူဝ်ႇတၢင်းၼႃႈ ၼႂ်းတွၼ်ႈမၢႆ 17 လႄႈ 18 ၼၼ်ႉ ယႃႇလိုမ်းတိတ်းတၢမ်း လၢႆႉ လႄႈ သပ်ႉသၶရၢႆႉ ဝႆႉပၼ် ၶျႅၼ်ႇၼႄႇႁဝ်းၶႃႈၼႃႈ။ ၶွပ်ႈၸႂ်ၶႃႈ။